မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈတင်းသဵင်ႈယူႇၶႃႈဢေႃႈ။ ၼႂ်းၶၢဝ်းတွၼ်ႈၼႆႉၵေႃႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇငိၼ်းတူၺ်း ၼႂ်းႁူဝ်ၶေႃႈဢၼ်ဝႃႈ သိုၵ်းမၢၼ်ႈတိုၵ်းသိမ်းဢဝ်လႆႈ တပ်ႉပၢင်သဝ်းသိုၵ်း TNLA ၼႂ်းၸႄႈဝဵင်းၼွင်ၶဵဝ် ထႅင်ႈသွင်ဢွင်ႈတီႈ ဢၼ်ဝႃႈၼၼ်ႉၶႃႈဢေႃႈ။ ပၢင်တိုၵ်းၼႂ်းၵႄႈသိုၵ်းပလွင် TNLA လႄႈ ၶွင်ႇသီႇသိုၵ်းမၢၼ်ႈ တီႈၸႄႈဝဵင်းၼွင်ၶဵဝ် ၼႂ်းသွင်သၢမ်ဝၼ်းၼႆႉ ၽၢႆႇသိုၵ်းမၢၼ်ႈၶဝ် ၶိုၼ်းလေႃႇတိုၵ်းသိမ်းဢဝ်လႆႈ တပ်ႉပၢင်သဝ်းသိုၵ်းပလွင် TNLA DPLA ထႅင်ႈသွင်ဢွင်ႈတီႈၼႆ လႆႈႁၼ်မႅၼ်ႈ တူင်ႇသိုဝ်ႇၵမ်ႉထႅမ်သိုၵ်းမၢၼ်ႈ လၢတ်ႈၼႄၼင်ႇၼႆ။ မိူဝ်ႈၼႂ်းဝၼ်းထီႉ 6 ဝၼ်းထီႉ 7 လိူၼ်မေႇ ပီ 2025 တွၼ်ႈယၢမ်းၵၢင်ၼႂ် 8 မူင်းၼၼ်ႉ သၢႆသိုၵ်းၶွင်ႇသီႇသိုၵ်းမၢၼ်ႈ တပ်ႉၵွင် ၶလယ လေႃႇတိုၵ်းသိုၵ်းပလွင် TNLA ဢၼ်ပၵ်းဝႆႉတီႈၸိူဝ်းႁိမ်းႁွမ်း ထုင်ႉတွင်းၶမ်း တီႈလွႆတွင်ႇလႃႉၼၼ်ႉ ႁၢဝ်ႈႁႅင်းသေ ၼႂ်းပၢင်တိုၵ်းၼၼ်ႉၵေႃႈ လႆႈပဵၼ်ႁၢဝ်ႈႁႅင်းဝႆႉၼႆၶႃႈဢေႃႈ။ ထိုင်မႃးၼႂ်းဝၼ်းထီႉ 7 လိူၼ်မေႇ ပီ 2025 ၶၢဝ်းယၢမ်းဝၢႆးဝၼ်း 12 မူင်းပၢႆၼၼ်ႉသမ်ႉ သိုၵ်းမၢၼ်ႈသိုပ်ႇလေႃႇတိုၵ်း တပ်ႉပၢင်သဝ်း TNLA ဢၼ်ပၵ်းဝႆႉတီႈဝၢၼ်ႈပဵင်ႇၼၼ်ႉသေ ၼႂ်းပၢင်တိုၵ်းၼၼ်ႉ လႆႈႁူႉဝႃႈ ၽၢႆႇသိုၵ်းမၢၼ်ႈၶဝ် ၸႂ်ႉၶိူင်ႈလူင်ယိုဝ်းသႂ်ႇလႄႈ ၸႂ်ႉတိုဝ်းတရူၼ်းပွႆႇမၢၵ်ႇသႂ်ႇ ဢမ်ႇထၢတ်ႇဢမ်ႇဝႆႉလႄႈ ႁဵတ်းႁႂ်ႈၵူၼ်းသိုၵ်း TNLA DPLA ၶဝ် ဢမ်ႇၶၢမ်ႇလႆႈသေ လႆႈထွႆဢွၵ်ႇပၢႆႈၵႂႃႇ ဝႃႈၸိူင်ႉၼင်ႇၼႆၶႃႈ။ တွၼ်ႈယၢမ်းဝၢႆးဝၼ်း 2 မူင်းၼၼ်ႉသမ်ႉ ၽၢႆႇသိုၵ်းမၢၼ်ႈၶဝ် ၸင်ႇႁုပ်ႈသိမ်းဢဝ်လႆႈ တပ်ႉပၢင်သဝ်းလဵၵ်ႉ ၶွင်သိုၵ်း TNLA တီႈၼိုင်ႈ။ ၽိူဝ်ႇထိုင်မႃးတွၼ်ႈယၢမ်းဝၢႆးဝၼ်း 3 မူင်းၼၼ်ႉသမ်ႉ သိုပ်ႇယိုတ်းသိမ်းဢဝ်လႆႈထႅင်ႈ တပ်ႉပၢင်သဝ်း TNLA ထႅင်ႈတပ်ႉၼိုင်ႈသေ ၼႂ်းဝၼ်းလဵဝ်ၵူၺ်း သိုၵ်းမၢၼ်ႈသိမ်းဢဝ်လႆႈ တပ်ႉပၢင်သဝ်း TNLA ၶဝ်သွင်ဢွင်ႈတီႈ။ ယၢမ်းလဵဝ်တေလႆႈဝႃႈ ၽႅၼ်ၵၢၼ်တိုၵ်းသိုၵ်းမၢၼ်ႈဢွင်ႇမၢၼ်သေ ၶိုၼ်းယိုတ်းသိမ်းဢဝ်လႆႈ ၼႂ်းပိုၼ်ႉတီႈ ၼႂ်းၸႄႈဝဵင်းၼွင်ၶဵဝ် ဢၼ်ၶဝ်လႆႈပွႆႇၽႃၵႂႃႇၼၼ်ႉ လႆႈၶိုၼ်းမႃးထႅင်ႈတင်းၼမ်ယဝ်ႉ ဝႃႈၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 5 လိူၼ်မေႇ ပီ 2025 ၼၼ်ႉၵေႃႈ သိုၵ်းမၢၼ်ႈထူဝ်းသိုၵ်းလေႃႇတိုၵ်း TNLA ၶဝ် တီႈဝၢၼ်ႈမၢၵ်ႇမူင်ႈၸိမ်း ၸႄႈဝဵင်းၼွင်ၶဵဝ်ၼၼ်ႉသေ တင်းသွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႆႉၼႆၶႃႈ။ ၶႃႈလႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇ ငဝ်းလႅင်းႁုင်ႈမႂ်ႇ မီးဝႆႉၼင်ႇၼႆၶႃႈဢေႃႈ။ လိုၼ်းသုတ်းၵေႃႈ ယိၼ်းၸူမ်းပီႈၼွင်ႉၶဝ် ၵူႈၵေႃႉၵူႈၵူၼ်း တီႈဢၼ်ပၼ်ဢဵၼ်ပၼ်ႁႅင်းသဵင်ၶၢဝ်ႇတႆးႁဝ်းယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။